မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈၶႃႈ။ တေမီးၶၢဝ်ႇ CSSU ၸတ်းပၢင်ၵုမ်ၶွပ်ႈလိူၼ် ၼႂ်းပီ 2016 လႄႈ ၶၢဝ်ႇသင်ႇၶ လႄႈ တၵႃႇဝဵင်းၵဵင်းတုင် ၸတ်းပၢင်ၵုမ်လူင်ၶွပ်ႈၶူပ်ႇ သွင်ႁူဝ်ၶေႃႈၶၢဝ်ႇၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး Committee for Shan State Unity CSSU ၸတ်းပၢင်ၵုမ်ၶွပ်ႈထူၼ်ႈ 4 လိူၼ် ၼႂ်းပီ 2016 ပွၵ်ႈၵမ်းၼိုင်ႈ ႁိုင် 2 ဝၼ်း တီႈႁူင်းလိုဝ်ႈသဝ်း ပၼ်ႇၸႃႇႁူဝ်ႇတႄႇ ဝဵင်းလူင်တႃႈၵုင်ႈ။ ပၢင်ၵုမ်လႆႈတႄႇၸတ်းႁဵတ်း မိူဝ်ႈဝၼ်းထီႉ 5 လိူၼ် 7 2016 သေ ယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 6 လိူၼ် 7 2016 ၼၼ်ႉ ဝႃႈၼႆၶႃႈ။ ၼႂ်းပၢင်ၵုမ်ၼၼ်ႉ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈၶေႃႈယိူင်းဢၢၼ်းလူင် CSSU၊ လွင်ႈတေၽွတ်ႈတင်ႈငဝ်ႈငုၼ်းပႃႇတီႇပၢႆးမိူင်း ၸၢဝ်းၶိူဝ်းတႆး NSSEP၊ လွင်ႈပႃႇတီႇၵၢၼ်မိူင်း ၼႂ်းမိူင်းတႆး ၶဝ်ႈႁႃဢုပ်ႇဢူဝ်း ၵဵဝ်ႇလွင်ႈထုၵ်ႇမေႃပေႃးၵႂၢမ်းၵၼ် ၼႂ်းၸိူဝ်ႉၸၢတ်ႈ၊ လွင်ႈငမ်းယဵၼ်၊ လွင်ႈတီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ၊ လွင်ႈငဝ်းလၢႆးပၢင်ၵုမ် ENAC လႄႈ UNA ၸိူဝ်းၼႆႉၵႂႃႇယူႇ ဝႃႈၼႆ။ ၼွၵ်ႈသေၼၼ်ႉ ယင်းလႆႈဢုပ်ႇဢူဝ်း ပိၼ်ႇပၢႆႇလႅၵ်ႈလၢႆႈတၢင်းႁူႉၵၼ်ပႃးထႅင်ႈ ၵဵဝ်ႇၵပ်းလွင်ႈ ပၢႆးႁပ်ႉႁၼ်ပၢင်ၵုမ်လူင် ပၢင်လူင် 121 ပီ၊ လွင်ႈတူင်ႇဝူင်းၵူၼ်း ၼႂ်းမိူင်းတႆး၊ လွင်ႈၵၢၼ်ႁၢင်ႈႁႅၼ်း တေၶွတ်ႇၽွတ်ႈ ၸုမ်းဢုပ်ႇဢူဝ်းၵၢၼ်မိူင်းၶွင် CSSU၊ တၢင်းဝၢင်းၽႅၼ်ၵၢၼ်မိူဝ်းၼႃႈ လႄႈ ၸႅၵ်ႇမႅင်ႇၼႃႈၵၢၼ်ပုၼ်ႈၽွၼ်း ၼႂ်းတွၼ်ႈဢုပ်ႇဢူဝ်း ၵူႈလွင်ႈလွင်ႈ ၸိူဝ်းၼႆႉ ဝႃႈၼႆ။ ၸိူဝ်းပဵၼ်တူဝ်တႅၼ်းၸုမ်းၽႂ်မၼ်း လႄႈ ၽူႈၵိူဝ်းၵုမ် ၽူႈလူင်ႉလႅၼ်ႇ ဢိၵ်ႇပႃး ပုၵ်ႉၵူဝ်ႇသုၼ်ႇတူဝ် ၸိူဝ်းၶဝ်ႈႁူမ်ႈပၢင်ၵုမ် CSSU ၵေႃႈ လႆႈတၢင်ႇၼႄတၢင်းႁၼ်ထိုင်ၽႂ်မၼ်း လႄႈ မီးလွင်ႈထတ်းသၢင်ၼိူဝ်ၶေႃႈတၢင်ႇၼႄၽႂ်မၼ်းယူႇ ဝႃႈၼႆ။ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉ လႆႈတႄႇတင်ႈမႃး မိူဝ်ႈပီ 2012၊ လႆႈၶွတ်ႇၽွတ်ႈ ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ၼႂ်းပီ 2013 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝၼ်းထီႉ 17၊ လႆႈလိူၵ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈယွတ်ႈသိုၵ်း ၶိုၼ်ႈတၢၼ်းႁႅင်း ႁပ်ႉပဵၼ်ႁူဝ်ပဝ်ႈ ၼႂ်းပီ 2015။ ၼႂ်းပီ 2016 လႆႈၸတ်းႁဵတ်းပၢင်ၵုမ်ၶွပ်ႈပီသေ ႁူဝ်ပဝ်ႈပႃႇတီႇႁူဝ်သိူဝ် ၸဝ်ႈၶုၼ်ထုၼ်းဢူး လႆႈသိုပ်ႇႁပ်ႉပုၼ်ႈၽွၼ်း ပဵၼ်ႁူဝ်ပဝ်ႈဝႆႉ ႁၼ်တေႃႇထိုင်ယၢမ်းလဵဝ်ၼႆႉယူႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 4 ဝၼ်း 7 လိူၼ် 2016 ပူၼ်ႉမႃးၼၼ်ႉ သင်ႇၶၸဝ်ႈ ပၢၵ်ႇတူၼ်ပၢႆ လႄႈ ၵူၼ်းမိူင်း 70 ၵေႃႉပၢႆ ၼႂ်းဝဵင်းၵဵင်းတုင် လႆႈႁူမ်ႈၵၼ်ၸတ်းႁဵတ်းပၢင်ၵုမ်လူင်ၶွပ်ႈၶူပ်ႇ သင်ႇၶ လႄႈ တၵႃႇ ၵႂႃႇတီႈတိုၵ်းသွၼ်လိၵ်ႈ ဝတ်ႉထမ်ႇမေႃးတယႃႇ ဝဵင်းၵဵင်းတုင်။ ၸွမ်းၼင်ႇၶမၢႆပၢင်ၵုမ်ၼၼ်ႉ လႆႈႁူမ်ႈၵၼ်လွတ်ႈႁေႃး ၼမေႃးတသ်ႉသ သၢမ်ၵမ်းယဝ်ႉ ၽုၺ်ႇပၢင်ၵႂႃႇ။ ၵၼ်ႇတေႃးၸဝ်ႈသြႃႇ ဢၽိတသ်ႉသ မႁႃႇရထၵုရုသေ ယွၼ်းထွမ်ႇၶေႃႈသင်ႇသွၼ် ဢေႃးဝႃႇတယဝ်ႉ သိုပ်ႇပိုတ်ႇပၢင်ၵုမ်ၵႂႃႇ ဝႃႈၼႆ။ ၼႂ်းၼၼ်ႉ လႆႈဢုပ်ႇဢူဝ်းၵၼ် လွင်ႈငိုၼ်းၶဝ်ႈဢွၵ်ႇၵိုတ်း ၼႂ်းပီ 2015 လႄႈ 2016၊ သဵၼ်ႈတၢင်းမၢႆမီႈသႃႇသၼႃႇ၊ ၼင်ႇႁိုဝ်ၵၢၼ်သႃႇသၼႃႇ တေယိုၼ်းယၢဝ်းၵႂႃႇမိူဝ်းၼႃႈ၊ လွင်ႈထတ်းသၢင်မူၼ်ႉမႄး လႄႈ တေတိူဝ်းၶႂၢၵ်ႈၼႃႈၵၢၼ်သႃႇသၼႃႇ ၸိူဝ်းၼႆႉ ဝႃႈၼႆ။ ၼႂ်းၸုမ်းပွင်ၵၢၼ်တိုၵ်းသွၼ်လိၵ်ႈလူင် ထမ်ႇမေႃးတယႃႇ ဝဵင်းၵဵင်းတုင်ၼၼ်ႉ လႆႈမၵ်းမၼ်ႈ ၸဝ်ႈသြႃႇလူင် ဢႃႇၸေႇယ ဝတ်ႉထမ်ႇမေႃးတယႃႇ ၵဵင်းတုင်၊ ၸဝ်ႈသြႃႇပိၺ်ႇၺႃႇသႃႇမ ဝတ်ႉမၢၵ်ႇၵႃႇႁူဝ်ၶမ်း တႃႈၶီႈလဵၵ်း လႄႈ ၸဝ်ႈသြႃႇဝိၸေႇယ ဝတ်ႉၵွင်းမူးၶမ်း ၵဵင်းတုင် ၶိုၼ်ႈပဵၼ်ၽူႈၼမ်းၸိုင်ႈ၊ ၸဝ်ႈသြႃႇၺႃႇၼဝရ ဝတ်ႉၵမ်ႇမထၢၼ်း မႁႃႇပေႃးထိ ၵဵင်းတုင်၊ ၸဝ်ႈသြႃႇပိၺ်ႇၺႃႇသႃႇမိ ဝတ်ႉတူယႃး ၵဵင်းတုင်၊ ၸဝ်ႈသြႃႇဢေႃးတိၸ ဝတ်ႉလူင်မႄႈသွၼ် မိူင်းသၢတ်ႇ၊ ၸဝ်ႈသြႃႇတေႇဝိၼ်ႇတ ဝတ်ႉမိၵပုၽႃႇရမ ၵၢတ်ႇတဝ်ႇ ၵဵင်းတုင် ႁပ်ႉပဵၼ်တီႈၵိူဝ်းၵုမ်ၵႂႃႇ ဝႃႈၼႆ။ ၽူႈၸတ်းၵၢၼ်မီးၸဝ်ႈၶူးႁူၵ်းတူၼ်၊ ၽူႈဢွၼ်ႁူဝ်ၶူးသွၼ်မီးၸဝ်ႈၶူးသၢမ်တူၼ် လႄႈ ၸဝ်ႈၶူးသွၼ်ၼႂ်းဝတ်ႉသမ်ႉမီးၸဝ်ႈၶူး 14 တူၼ် လႆႈႁပ်ႉပုၼ်ႈၽွၼ်းဝႆႉ ဝႃႈၼႆ။ သင်ႇၶၸဝ်ႈ လႄႈ တၵႃႇတင်းသဵင်ႈ ၸိူဝ်းၶိုၼ်ႈႁွတ်ႈပၢင်ၵုမ် လႆႈၵၼ်ႇတေႃးၽြႃးတြႃးသင်ႇၶႃႇယဝ်ႉသေ လႆႈဢိုတ်းသိမ်းပၢင်ၵုမ်ၵႂႃႇ ဝႃႈၼႆ။ မိူဝ်ႈၼႂ်းပီ 2015 လႄႈ ၵူႈပီပီပူၼ်ႉမႃးၼၼ်ႉၵေႃႈ သင်ႇၶ လႄႈ တၵႃႇ လႆႈႁူမ်ႈၵၼ်ၸတ်းႁဵတ်းပၢင်ၵုမ်လူင်ၶွပ်ႈၶူပ်ႇ ၼင်ႇၼႆသေ မႄးထတ်းသၢင်ၼႃႈၵၢၼ်သႃႇသၼႃႇမႃးယူႇ ၵူႈပီပီ ဝႃႈၼႆၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်းယိင်းသဵင်ၸိင်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈလႄႈ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းႁဝ်း တင်းသဵင်ႈယူႇၼႆၶႃႈ။ မႂ်ႇသုင်ၶႃႈ။